မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်း တီႈၼႂ်းၶွင်ႇ ယူႇထုပ်ႉ မီႇတီႇယႃႇ တႆးၼိဝ်းၼႆႉ တင်းသဵင်ႈယူႇၶႃႈဢေႃႈ။ မိူဝ်ႈၼႆႉ တူၵ်းမႅၼ်ႈၼႂ်းဝၼ်းထီႉ 11 လိူၼ်ဢွၵ်ႇထူဝ်ႇပႃႇ ပီ 2022 ၼႆၶႃႈလႄႈ ၶႃႈႁဝ်းလႆႈယိပ်းဢဝ်မႃး တင်းသွင်ႁူဝ်ၶေႃႈၶၢဝ်ႇသေ တေမႃးတေႃႇတႆႇၶႆႈၼႄပၼ် ပီႈၼွင်ႉၽူႈထွမ်ႇငိၼ်းႁဝ်းၶဝ် လႆႈႁပ်ႉထွမ်ႇငိၼ်းၵႂႃႇၸွမ်းၵၼ်ယူႇၶႃႈဢေႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ၵေႃႉသိုၵ်းၵေႃႉႁၢၼ် တပ်ႉသိုၵ်းၸိုင်ႈတႆး RCSS/SSA မႄးသိူဝ်ႇသဵၼ်ႈတၢင်းပၼ်ၵူၼ်းမိူင်း ၼင်ႇႁိုဝ်ၵူၼ်းမိူင်း ပေႃးတေၵႂႃႇမႃးငၢႆႈလူမ်ၸႂ်ၼႆသေ ယူႇတီႈၵေႃႉသိုၵ်းၵေႃႉႁၢၼ် တပ်ႉသိုၵ်းၸိုင်ႈတႆး RCSS/SSA လႆႈၵႂႃႇၸွႆႈထႅမ်ပေႃႈမႄႈၵူၼ်းမိူင်း မႄးသိူဝ်ႇသဵၼ်ႈတၢင်း ဝႃႈၼႆ။ မိူဝ်ႈၼႂ်းဝၼ်းထီႉ 8 လိူၼ်ဢွၵ်ႇထူဝ်ႇပႃႇ ပီ 2022 လိူၼ် 11 မႂ်ႇ 14 ၶမ်ႈ ပီတႆး 2116 ၼီႈၼၼ်ႉ ဢိင်ၼိူဝ်ငဝ်းလၢႆးၼႂ်းပိုၼ်ႉတီႈသေ ယူႇတီႈၵေႃႉသိုၵ်းၵေႃႉႁၢၼ် တပ်ႉသိုၵ်းၸိုင်ႈတႆး RCSS/SSA လႆႈဢဝ်ၵွင်ႈဝၢႆႇလင်သေ ၸွႆႈထႅမ်ပေႃႈမႄႈပီႈၼွင်ႉၵူၼ်းမိူင်း တီႈၼႂ်းၸႄႈဝဵင်းမိူင်းၼၢႆး ၸႄႈတွၼ်ႈလၢင်းၶိူဝ်း ၸိုင်ႈတႆးပွတ်းၸၢၼ်း မႄးသိူဝ်ႇသဵၼ်ႈတႃႈသၢႆတၢင်း ၼင်ႇႁိုဝ် ပေႃးတေၵႂႃႇမႃးငၢႆႈလူမ်ၸႂ် ဝႃႈၼႆ။ မိူဝ်ႈၼႂ်းဝၼ်းထီႉ 26 လိူၼ်သႅပ်ႇထႅမ်ႇပႃႇ ပီ 2022 ပူၼ်ႉမႃးၼၼ်ႉၵေႃႈ ယူႇတီႈၵေႃႉသိုၵ်းၵေႃႉႁၢၼ် တပ်ႉသိုၵ်းၸိုင်ႈတႆး RCSS/SSA လႆႈၸွႆႈထႅမ်ပေႃႈမႄႈပီႈၼွင်ႉၵူၼ်းမိူင်း ၵၢၼ်ႉၶဝ်ႈၵၢပ်ႇ ၸွႆႈတေႃႉတၢင်ႇၶဝ်ႈၵၢပ်ႇ ၸွႆႈထႅမ်ပေႃႈမႄႈပီႈၼွင်ႉၵူၼ်းမိူင်း တီႈၼႂ်းၸႄႈဝဵင်းမွၵ်ႇမႆႇ ၸႄႈတွၼ်ႈလၢင်းၶိူဝ်း ၸိုင်ႈတႆးပွတ်းၸၢၼ်း မိူၼ်ၵၼ်ၼႆယဝ်ႉ။ ဢေႃႈၶႃႈ ၶေႃႈမုၼ်းၶၢဝ်ႇၼႆႉတႄႉ လႆႈပိုင်ႈဢိင်ဢဝ်မႃးတီႈတၢင်းႁွင်ႈၵၢၼ်ၶၢဝ်ႇ တႆးလွတ်ႈလႅဝ်းၶဝ် ဢွၵ်ႇၼႄဝႆႉ မီးၸိူင်ႉၼင်ႇၼႆၶႃႈဢေႃႈ။ ႁူဝ်ၶေႃႈၶၢဝ်ႇထီႉသွင် AA ၶဝ်တိုၵ်းသိမ်းတပ်ႉသၶၢၼ်း တပ်ႉပႂ်ႉလႅၼ်လိၼ်လဵၵ်ႉယႃႉ ၶွင်ႇသီႇသိုၵ်းမၢၼ်ႈ လႄႈ ပလိၵ်ႈမၢၼ်ႈ။ AA တီႉၺွပ်းလႆႈတူဝ်လိပ်းသိုၵ်းမၢၼ်ႈသၢမ်ၵေႃႉ လႄႈ သိမ်းလႆႈပႃးၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်းတင်းၼမ်။ မိူဝ်ႈၼႂ်းဝၼ်းထီႉ 10 လိူၼ်ဢွၵ်ႇထူဝ်ႇပႃႇ ပီ 2022 မိူဝ်ႈဝႃးၼႆႉ AA ပိုၼ်ၽၢဝ်ႇဢွၵ်ႇဝႆႉဝႃႈ မိူဝ်ႈၼႂ်းဝၼ်းထီႉ 9 လိူၼ်ဢွၵ်ႇထူဝ်ႇပႃႇ ပီ 2022 ၶၢဝ်းယၢမ်းၵၢင်ၶမ်ႈ 8 မူင်းထိုင် 10 မူင်းၼၼ်ႉ သိုၵ်းမၢၼ်ႈၵျွၵ်ႉတေႃႇ ၽၢႆႇတႂ်ႈၵုမ်းၵမ်တပ်ႉမ လႄႈ ဢၼ်ပၵ်းသဝ်းဝႆႉတီႈႁိမ်းဝၢၼ်ႈ ယုၵ်ႉတႃးၼၼ်ႉ ဢမ်ႇမီးပၢင်တိုၵ်းသင်သေ လၢမ်းလိမ်းယိုဝ်းမၢၵ်ႇလူင်ၵႂႃႇ ၵူႈႁူးၵူႈတၢင်း ဢမ်ႇယွမ်း 30 လုၵ်ႈသေ ယိုဝ်းမၢၵ်ႇလူင်တင်းၼမ် လွၵ်ႇငိုတ်ႈၵူၼ်းမိူင်း ၸွမ်းဝၢၼ်ႈၸွမ်းဝဵင်းၼႆယဝ်ႉ။ တပ်ႉပႂ်ႉလႅၼ်လိၼ် ၶွင်ႇသီႇသိုၵ်းမၢၼ်ႈ ဢၼ်မီးပလိၵ်ႈမၢၼ်ႈ လႄႈ သိုၵ်းမၢၼ်ႈ ႁူမ်ႈၵၼ်သေ တူင်ႉၼိုင်ပၵ်းသဝ်းဝႆႉၼၼ်ႉ လႆႈယိုဝ်းၵွင်ႈယိုဝ်းမၢၵ်ႇ ၵၢင်ဝၼ်းၵၢင်ၶိုၼ်း ဢမ်ႇလိူၵ်ႈၶိင်ႇလိူၵ်ႈယၢမ်းမၼ်းလႄႈ ထိုင်မႃးၼႂ်းဝၼ်းထီႉ 10 လိူၼ်ဢွၵ်ႇထူဝ်ႇပႃႇ ပီ 2022 ၶၢဝ်းယၢမ်းၵၢင်ၼႂ်ၸဝ်ႉ 4 မူင်းၼၼ်ႉ တပ်ႉသိုၵ်းယၶႅင်ႇ AA ၸင်ႇလႆႈၶဝ်ႈတႄႇတိုၵ်းသိမ်း တပ်ႉပႂ်ႉလႅၼ်လိၼ်လဵၵ်ႉယႃႉ ၶွင်ႇသီႇသိုၵ်းမၢၼ်ႈ တီႈၼႂ်းၸႄႈဝဵင်းမွင်ႇတေႃးၼႆယဝ်ႉ။ ၽွင်း AA ၶဝ်ႈတိုၵ်းသိမ်းၼၼ်ႉ ဢၼ်ပဵၼ်တပ်ႉၶွင်ႇသီႇသိုၵ်းမၢၼ်ႈ ၼႂ်းပိုၼ်ႉတီႈၸွမ်းႁိမ်းႁွမ်းၼၼ်ႉၵေႃႈ လႆႈပိုတ်းယိုဝ်းၸွႆႈထႅင်ႈၽၢႆႇၼိုင်ႈယူႇၵေႃႈ ၽၢႆႇတပ်ႉသိုၵ်းယၶႅင်ႇ AA လႆႈၸႂ်ႉၶၢဝ်းယၢမ်းႁိုင်မွၵ်ႈ 1 ၸူဝ်ႈမူင်းသေ ၶဝ်ႈတိုၵ်းႁုပ်ႈသိမ်းလႆႈ တပ်ႉသၶၢၼ်းၶွင်ႇသီႇသိုၵ်းမၢၼ်ႈၼၼ်ႉ လႆႈလီငၢမ်းၼႆယဝ်ႉ။ ၼႂ်းပၢင်တိုၵ်းၼၼ်ႉ AA တီႉလႆႈပႃး ၽူႈယွမ်းသိုၵ်းၶွင်ႇသီႇသိုၵ်းမၢၼ်ႈသၢမ်ၵေႃႉ ႁူမ်ႈတူဝ်တၢႆၵမ်ႈၽွင်ႈလႄႈ သိမ်းလႆႈပႃး ၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်း ၶွင်ၶွင်ႇသီႇသိုၵ်းမၢၼ်ႈ လႄႈ ၶူဝ်းၶွင်ဢၼ်ၸႂ်ႉတိုဝ်းၼႂ်းၼႃႈသိုၵ်း တင်းၼမ်တင်းလၢႆသေ ၽၢႆႇသိုၵ်းယၶႅင်ႇ AA လႆႈတူၵ်းသုမ်းၼႂ်းၼႃႈသိုၵ်းၼိုင်ႈၵေႃႉၼႆယဝ်ႉ။ ၼႂ်းပၢင်တိုၵ်းပွၵ်ႈၼႆႉ AA လႆႈၸႂ်ႉၶၢဝ်းယၢမ်းပွတ်းပွတ်း ၶဝ်ႈတိုၵ်းသိမ်းတပ်ႉပၢင်သဝ်းၶွင်ႇသီႇသိုၵ်းမၢၼ်ႈ မၢတ်ႇၸဵပ်းတူၵ်းသုမ်း AA တီႈသုတ်းၼႆယဝ်ႉ။ ဢေႃႈၶႃႈ ၶေႃႈမုၼ်းၶၢဝ်ႇၼႆႉတႄႉ လႆႈပိုင်ႈဢိင်ဢဝ်မႃးတီႈသိုဝ်ႇ တူင်ႇဝူင်းမီႇတီႇယႃႇၶဝ် တၢင်ႇၼႄဝႆႉ မီးၸိူင်ႉၼင်ႇၼႆၶႃႈဢေႃႈ။ ၵမ်းလိုၼ်းသုတ်းတႄႉၵေႃႈ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈပၼ်ႁႅင်း တီႈၼႂ်းၶွင်ႇ ယူႇထုပ်ႉ မီႇတီႇယႃႇ တႆးၼိဝ်းၼႆႉ တင်းသဵင်ႈယူႇၶႃႈ။ မႂ်ႇသုင်တင်းသဵင်ႈၶႃႈ။